ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၼႆၶႃႈၼေႃႈ မႂ်ႇသုင်ၵူႈၵေႃႉတင်းသဵင်ႈ။ ၵမ်းၼႆႉၵေႃႈ တေဢွၼ်မႃးလႄႇတူၺ်းမွၵ်ႇထႅင်ႈၵၼ်ၼႃႇ မွၵ်ႇႁၢင်ႈလီလီ။ ဢၼ်ၼႆႉတေပဵၼ်မွၵ်ႇဢီႈသင်ၵေႃႈ တေပဵၼ်မွၵ်ႇမႆႉမိူင်းၼၢဝ်ၶႃႈၼႆႉ။ ပေႃးဝႃႈ ဢႃႇၵၢတ်ႇမၼ်းၵတ်းၼႆ မၼ်းတေယူႇဢမ်ႇလႆႈၼႃႇ။ ပိူၼ်ႈပေႃးလႆႈဢဝ်ယူႇၼႂ်းႁူင်းၵတ်းၵတ်းႁႂ်ႈၼႆၼႆႉ။ ဢၼ်ၸိူဝ်းၼႆႉၼႆႉ တေပဵၼ်မွၵ်ႇမႆႉမိူင်းၼၢဝ်မူတ်းၼႃႇ တေပဵၼ်မွၵ်ႇၶဝ်ႈၵတ်းၼႆၶႃႈၼေႃႈ။ ပေႃးဝႃႈ ၶဝ်ႈမႆႈ တေလႆႈယူႇၼႂ်းႁူင်းၵၸူၵ်းႁႂ်ႈၼႆ ၸႂ်ႈၸိူင်ႉၼႆ။ တႄႉမဵဝ်းၼႆႉၵေႃႈ ႁၼ်ၼမ်ယူႇၼႂ်း ဢၼ်ၼႆႉၵေႃႈလႆႈၼႃႇ မၢင်မဵဝ်းၵေႃႈတူၺ်းလႆႈ။ ဢၼ်ၼႆႉ ၵတ်းပီတႄႉၶႃႈ ပေႃးၶဝ်ႈမႃးၼႂ်းၼႆႉၼႃႇ။ ၸိူင်ႉၼႆ တေပဵၼ်မွၵ်ႇမႆႉ ဢၼ်တီႈမၼ်းၵဵၵ်ႈ ဢၼ်ၼၼ်ႉၼႃႇ မၼ်းတေပဵၼ်မွၵ်ႇမႆႉ ဢၼ်တီႈဝႃႈ ၵဵၵ်ႈတၢင်းၵတ်းၶႃႈၼႃႇ။ ယိင်ႈၵတ်းယိင်ႈလီၵၼ်ၼႃႇ။ ၼႆႉ သီၶွင်ၶွင်လႅင်လႅင်ၼႃႇ ၶႅမ်ႉလီဢႃႈၼႃႇ ႁၢင်ႈလီၼႃႇ။ ၵေႃႈ ၽႂ်ၵဵၵ်ႈၼႆၵေႃႈ မႃးလႄႇ မႃးထၢႆႇႁုပ်ႈထၢႆႇယၢင်ႇၼႆၵေႃႈ လႆႈမူတ်းၶႃႈၼႃႇ။ ဢၼ်ၼႆႉတေပဵၼ်မွၵ်ႇၼေႃႈ မွၵ်ႇၼိၼ်ႉသီႇၼႆႉၶႃႈ။ ၵူၼ်းတၢင်းမိူင်းၼႆႉ ပိူၼ်ႈႁွင်ႉမွၵ်ႇၵူႇလၢပ်ႇၼႃႇ။ ၼႆႉ ၶႅမ်ႉလီၼႃႇ ႁၢင်ႈလီၼႃႇ ထၢႆႇႁုပ်ႈလႆႈထူၼ်ႈၼႃႇဝႃႈ။ ၼႆႉ ပိူၼ်ႈတေမီးၼၼ်ႉၼႃႇ ႁၼ်ပၼ်ႇၵႃႇ မိူၼ်ၵၼ်ၼၼ်ႉၼႃႇ။ ပၼ်ႇၵႃႇၼၼ်ႉ တေပဵၼ်ထမ်းၼႃႈတီႈ ပၼ်ႇၶႂၢမ်းယဵၼ်ပၼ်ၵၼ်ၼႃႇ။ ၵတ်းလၢႆလၢႆၵေႃႈ ပေႃးဢမ်ႇလႆႈသဵင်လႅတ်ႇဢိတ်းၵေႃႈ ႁမ်ႉယူႇဢမ်ႇလႆႈထႅင်ႈႁႂ်ႈၼႆၵေႃႈ ၵဝ်ႈၼၼ်ႉၼေႃႈ တူၼ်ႈမႆႉၼႆႉၵေႃႈ လႆႈသဵင်လႅတ်ႇလၢႆလၢႆၼႆၵေႃႈ ႁမ်ႉပေႃးဢမ်ႇၵတ်းၼႆဢိတ်းၼႆၵေႃႈ ႁမ်ႉဢမ်ႇလႆႈၵေႃႈ ၼႆႉ ႁၢင်ႈလီတင်းၼၼ်ႉၼႃႇ ႁမ်ႉပဵၼ်မွၵ်ႇမႆႉႁၢင်ႈလီႁၢင်ႈလဝ်ႈၼႃႇ။ ဢၼ်ၼၼ်ႉ တေပဵၼ်ယၢင်ႇၼႆ မိူၼ်ၸိူင်ႉ မၼ်းမိူၼ်ၸိူင်ႉၽၵ်းၵၢတ်ႇလုင်ႈလီၼႃႇ မိူၼ်ၸိူင်ႉၽၵ်းၵၢတ်ႇလီၼႃႇ။ ႁမ်ႉၶႅမ်ႉၵႂႃႇမဵဝ်းၼႆႉတူၺ်း ပဵၼ်ၸၼ်ႉပဵၼ်ၸၼ်ႉၼႆၼႃႇ။ မၼ်းၶႂ်ႈမိူၼ်ၸိူင်ႉၽၵ်းၵၢတ်ႇလုင်ႈဢႃႈ ၵူၺ်းၼႃႇ မၼ်းဢမ်ႇၸႂ်ႈၽၵ်းၵၢတ်ႇလုင်ႈၼႃႇ။ ၼႆႉၵေႃႈမီးသီ ဢွၵ်ႇသီမူင်ႈႁႅင်းၵေႃႈ ၼႆႉ ပေႃးၽႂ်ၵဵၵ်ႈထၢႆႇႁုပ်ႈထၢႆႇယၢင်ႇၼႆၵေႃႈ မႃးလႄႇလႆႈယူႇၶႃႈၼႆႉ။ ပေႃးၼၼ်မႃးလႆႈၵေႃႈ ပိူၼ်ႈတေ ဢၼ်ၼႆႉၶႃႈၼႃႇ မၼ်းတေၶႂ်ႈဝၢႆးမူတ်းယဝ်ႉဝႃႈ မွၵ်ႇၵေႃႈ ၼႆႉ ၶႅမ်ႉဢၼ်ၼႆႉ ၼႃႇၶႃႈ။ မႂ်ႇသုင်ၶႃႈ ၼႂ်းၶလိပ်ႉၼႆႉၵေႃႈ တေမီးၵႃႈၼႆႉၵူၺ်းၼႆၼႃႇၶႃႈၼေႃႈ၊ တေမီးမွၵ်ႇလၢႆလၢႆၵူၺ်းၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။